မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 1 ပီ 2026 ၶၢဝ်းယၢမ်းၵၢင်ၼႂ် 10 မူင်းပၢႆပၢႆၼႆႉၶႃႈၼႃႇ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းၼၼ်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇၶႃႈၼႃႇ။ ၶၢဝ်ႇၼႆႉၵေႃႈ လႆႈဝႃႈမီးယူႇလၢႆလၢႆႁူဝ်ၼႆၶႃႈၼေႃႈ။ မီးၶၢဝ်ႇဝႃႈ ၼိဝ်းမျၢၼ်ႇမႃႇ ဢွၵ်ႇမႃးဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်သိုၵ်းမၢၼ်ႈမႃးၶဝ်ႈ ၽဵဝ်ႈတီႉၺွပ်းလႆႈ ဢွင်ႈတီႈႁဵတ်းၵၢၼ်ၸႃႇၽႅၼ်ႇ ႁဵမ်ဢႃႇလႃႇ ဢွင်ႈတီႈဢၼ်ႁဵတ်းဢွၵ်ႇယႃႈမဝ်းၵမ် ၼႂ်းၸႄႈဝဵင်းသီႇပေႃႉလႄႈ မိူင်းယႆ ၸိူဝ်းၼၼ်ႉၼႆၶႃႈ။ မၼ်းမီးလွင်ႈတၢင်းၸွႆႈထႅမ် ၶႄႇၶဝ်ႈမႃးပႃးဝႃႈၼႆၶႃႈၼႃႇ။ တႃႇတေႁူႉလႆႈ ဢွင်ႈတီႈဢၼ်ႁဵတ်းၵၢၼ်ၸႃႇၽႅၼ်ႇလႄႈ ဢွင်ႈတီႈဢၼ်ႁဵတ်းယႃႈမဝ်းၵမ်ၸိူဝ်းၼႆႉၼႆၵေႃႈ ပဵၼ်ၽၢႆႇၶေႃႈမုၼ်းမိူင်းၶႄႇ ၸွႆႈထႅမ်ၼႆ သူင်ႇမႃးပၼ်လႄႈ ၸင်ႇလႆႈႁႃႁၼ်ၵူၺ်းၼႆ ပူဝ်ႇၶျူၵ်ႉသေႃးမိၼ်းထုၼ်း ဢၼ်ပဵၼ် ၽူႈၶၢၼ်ပၢၵ်ႇၸုမ်း ၶွင်ႇသီႇႁူမ်ႇလူမ်ႈလႄႈ ၵႅတ်ႇၶႄၸိူဝ်ႉၸၢတ်ႈ ဢွၵ်ႇမႃးလၢတ်ႈၼႄသိုဝ်ႇၶၢဝ်ႇဝႃႈၼင်ႇၼႆၶႃႈ။ လွင်ႈဢၼ်ၶဝ်ၺွပ်းလႆႈတီႈႁဵတ်းဢွၵ်ႇယႃႈမဝ်းၵမ် ၵမ်းၼႆႉတႄႉတႄႉၵေႃႈပဵၼ် တေလႆႈဝႃႈ ၺွပ်းလႆႈၼမ်လိူဝ်သေပိူၼ်ႈသုတ်း ၼႂ်းၵႃႈဢၼ်ယၢမ်ႈၺွပ်းမႃးလႆႈၸိူဝ်းၼၼ်ႉဝႃႈၼႆၶႃႈ။ ဢၼ်ၶဝ်ၵႂႃႇၺွပ်းလႆႈၼႆႉတႄႉၵေႃႈ ပေႃးတေမႃး ၺွပ်းလႆႈယႃႈမဝ်းၵမ်ၸိူဝ်းၼႆႉၶႃႈၼႃႇ သင်ၸိူဝ်ႉဝႃႈမႃးၼပ်ႉသွၼ်ႇပဵၼ်တူဝ်ငိုၼ်းၼႆၸိုင် မီးပဵၼ် ပီႇလီႇယၼ်ႇ 1620 ပီႇလီႇယၼ်ႇ ပျႃးၼႆၶႃႈၼေႃႈ။ ပီႇလီႇယၼ်ႇၼႆႉၵေႃႈ လႆႈဝႃႈပဵၼ် လၢၼ်ႉလိၼ်ႉၼႆၶႃႈ။ ပေႃးတေဢဝ်ၵႂၢမ်းတႆးႁဝ်းၶႃႈဝႃႈတႄႉ လႆႈဝႃႈၼမ်တႄႉၼမ်ဝႃႈၼႆၶႃႈၼေႃႈ။ 1620 လၢၼ်ႉလိၼ်ႉၼႆႉတႄႉၵေႃႈ ဢမ်ႇတွၼ်ႉယၢမ်ႈမီးမႃးသေပွၵ်ႈၼႆႉ ပဵၼ်ၵၢၼ် လွင်ႈဢၼ်ၺွပ်းလႆႈ တီႉၺွပ်းလႆႈယၢမ်း တီႈႁဵတ်းဢွၵ်ႇယႃႈမဝ်းၵမ်လႄႈ ယႃႈမဝ်းၵမ်ၼမ်သေပိူၼ်ႈသုတ်း ဢၼ်ယၢမ်ႈမီးမႃးၼႂ်းပိုၼ်းဝႃႈၼႆၶႃႈ။ ၶိူင်ႈၶူဝ်းဢၼ်တီႈၵႂႃႇတီႉၺွပ်းလႆႈၼၼ်ႉၼႆ သင်ၸိူဝ်ႉဝႃႈႁဵတ်းဢွၵ်ႇယႃႈမဝ်းၵမ်ၼႆၸိုင် ႁဵတ်းဢွၵ်ႇလႆႈ ဢၢႆႉသ် တႃႇ 27 တၼ်ႇ။ ယဝ်ႉၵေႃႈ ပေႃးတေမႃးၼပ်ႉပဵၼ် ယႃႈမႃႉတႄႉၵေႃႈ တေမီးယူႇ 810 လၢၼ်ႉမဵတ်ႉဝႃႈၼႆၶႃႈ။ ၼိုင်ႈပွၵ်ႈ ၼိုင်ႈပွၵ်ႈၼႆႉ ပေႃးဝႃႈၶဝ်ႁဵတ်းဢွၵ်ႇၼႆ ႁဵတ်းၼမ်လႆႈထိုင်တၢၼ်ႇၼႆႉဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ လႆႈဝႃႈ လွင်ႈဢၼ်တီႉၺွပ်းလႆႈၵမ်း တီႈႁဵတ်းဢွၵ်ႇယႃႈမဝ်းၵမ်ၵမ်းၼႆႉၼႆႉ ပဵၼ်လွင်ႈဢွင်ႇမၢၼ်လူင်ဢၼ်ၼိုင်ႈၼႆသေ ထိုင်တီႈ ပေႃးလႆႈတွၼ်ႈသူးပၼ်ၸုမ်းပလိၵ်ႈလႄႈ ၸုမ်းၸိူဝ်းဢၼ်ဢဝ်လွင်ႈႁူမ်ႇလူမ်ႈၶဝ်ႈမိူဝ်းတီႉၺွပ်းၽဵဝ်ႈမူၺ်ႉလႆႈ တီႈႁဵတ်းဢွၵ်ႇယႃႈမဝ်းၵမ် ၵမ်းၼႆႉဝႃႈၼႆၶႃႈ။ ယွၼ်းၼွမ်းၶႃႈၼႃႇ ၶႃႈဢမ်ႇလႆႈပိၼ်ႇဝႆႉလူင်ႈၼႃႈၼႃႇ ဢၼ်လိၵ်ႈမၢၼ်ႈၵမ်းလဵဝ်ၼႆၶႃႈၼေႃႈ။ ႁေၵေႃႈ တူၺ်းႁေပိၼ်ႇၵမ်းလဵဝ်ၼၼ်ႉၶႃႈၼႃႇ။ ၽၢႆႇၸွမ်သိုၵ်းလူင်မိၼ်းဢွင်ႇလၢႆႇ ဢၼ်ပဵၼ်ႁူဝ်ပဝ်ႈ ၶွင်ႇသီႇၸိုင်ႈမိူင်း မိူင်းႁူမ်ႈတုမ်မျၢၼ်ႇမႃႇ ယၢမ်းတေႃႈလဵဝ် လႆႈမွပ်ႈဢၢပ်ႈပၼ် တွၼ်ႈသူးပၼ်ၸုမ်းဢၼ်ၺွပ်းလႆႈယႃႈမဝ်းၵမ်ၼႆႉၵႂႃႇ 1000 သႅၼ်ငိုၼ်းမၢၼ်ႈၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇဝႃႈ ၼိဝ်းမျၢၼ်ႇမႃႇၶႃႈၼႃႇ။ ပေႃးတေမႃးတူၺ်းၶၢဝ်ႇ People's Spring တႄႉၵေႃႈ ၼႂ်းပၢင်တိုၵ်းဝဵင်းမၢၼ်ႈမေႃႇ ၸႄႈမိူင်းၶၢင် ၶွမ်ႇသျိၼ်ႇသိုၵ်းမၢၼ်ႈၶဝ် မွၵ်ႈ 20 ၵေႃႉၼႆႉ မႃးဝၢင်းၶိူင်ႈဝႃႈၼႆၶႃႈ။ ပၢင်တိုၵ်းၼႂ်းဝၼ်းထီႉ 14 ပူၼ်ႉမႃးၼႆႉ ၽၢႆႇ KIA သိုၵ်းၶၢင်ႁူမ်ႈပွင်ၵၢၼ်ၼၢင်းတပ်ႉ ဢူၺ်းလီၶဝ်ၼႆႉၶႃႈၼေႃႈ ၶဝ်ႈလူမ်ႇတိုၵ်းဝဵင်းမၢၼ်ႈမေႃႇ ဢၼ်မီးၼႂ်းၸႄႈမိူင်းၶၢင် ၽွင်းယၢမ်းပၢင်တိုၵ်းပဵၼ်ၵႂႃႇ ႁၢဝ်ႈႁႅင်းႁႅင်းၼင်ႇၼၼ်ၼၼ်ႉၵေႃႈ တေမီးၽၢႆႇ ၸုမ်းၶွမ်ႇသျိၼ်ႇသိုၵ်းမၢၼ်ႈၶဝ် မႃးဝၢင်းၶိူင်ႈၵႂႃႇတႃႇ 20 ၵေႃႉဝႃႈၼႆၶႃႈ။ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၼႆႉ ဢဝ်တပ်ႉဢၼ်ႁွင်ႉဝႃႈ တပ်ႉမႃးထႅမ်ဢဵၼ်ႁႅင်းၼႆၶႃႈၼႃႇ တပ်ႉထွၵ်ႈပၢၼ်ႇယဵတ်ႉတတ်ႉၼႆၶႃႈၼေႃႈ ထပယ 933 သိမ်းလႆႈၵႂႃႇတပ်ႉဢၼ်ၼၼ်ႉႁေ ၽွင်းယၢမ်းသိမ်းလႆႈတပ်ႉၼင်ႇၼၼ်ၼၼ်ႉၵေႃႈ မီး ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၼႆၶႃႈၼေႃႈ ဢဵၼ်ႁႅင်းမွၵ်ႈ 20 ၵေႃႉ မႃးဝၢင်းၶိူင်ႈၵႂႃႇၼႆၶႃႈၼႃႇ။ ၼႆႉၵေႃႈလႆႈဝႃႈ ပၢင်တိုၵ်းၼႂ်းဝဵင်းမၢၼ်ႈမေႃႇ ယင်းတိုၵ်ႉပဵၼ်ႁၢဝ်ႈႁၢဝ်ႈႁႅင်းႁႅင်းယူႇဝႃႈၼႆၶႃႈ။ မိူၼ်ၸိူင်ႉၼင်ႇ ၼႃႈတီႈၼႂ်းဝဵင်းမၢၼ်ႈမေႃႇ တီႈဢၼ်သိုၵ်းမၢၼ်ႈပၵ်းသဝ်းဝႆႉ တပ်ႉသိုၵ်းမၢၼ်ႈၼႆၶႃႈၼႃႇ ဢၼ်ပဵၼ် မၢႆ 21 စစ်ရေးကွပ်ကဲမှုဌာနချုပ် စကစ 21 ခလရ 47 จนค 641 ၸိူဝ်းၼႆႉၼႆၵေႃႈ ယင်းတိုၵ်ႉသိုပ်ႇပဵၼ်ပၢင်တိုၵ်းႁၢဝ်ႈႁၢဝ်ႈႁႅင်းႁႅင်း။ လိူဝ်ၼၼ်ႉဢမ်ႇၵႃး ၶွမ်ႇသျိၼ်ႇသိုၵ်းမၢၼ်ႈၼႆႉ မိူဝ်ႈဝႃးၼႆႉ ဝၼ်းလဵဝ်ၵူၺ်း မိူဝ်းဢဝ်ႁိူဝ်းဝိၼ်သေ ပွႆႇမၢၵ်ႇသႂ်ႇ ဢမ်ႇယွမ်းၵႂႃႇႁူၵ်းပွၵ်ႈဝႃႈၼႆၶႃႈ ၼႂ်းၸႄႈဝဵင်းမၢၼ်ႈမေႃႇၼႆႉၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်ႁူဝ်ၼိုင်ႈၼႆၶႃႈၼေႃႈ ၶၢဝ်ႇပၢင်တိုၵ်း မိူင်းတႆးႁဝ်းၶႃႈတႄႉၵေႃႈ လူၺ်ႈၺွပ်းယႃႈမႃႉယႃႈၽိၼ်ႇ ၸႃႇၽႅၼ်ႇၼႆႉၵေႃႈ ပႆႇပေႃးမီးသင်ၼႆၶႃႈၼႃႇ။ ဝူင်ႈဝၢင်းၼႆႉ ႁဝ်းၶႃႈတေလႆႈငိၼ်းၸိူဝ်းၼၼ်ႉၵူၺ်းၼႆၶႃႈၼေႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈၶၢဝ်ႇ ၽၢတ်ႉသပွတ်ႉ မိူင်းသိင်ႇၵပူဝ်ႇ ၸပၢၼ်ႇ တင်းၶူဝ်းရီးယႃးၸၢၼ်း မီးသုၼ်ႇၵႂႃႇမႃးလႆႈ လွတ်ႈလႅဝ်းသုတ်း ၼႂ်းလုမ်ႈၾႃႉၼႆႉ ဝႃႈၼႆၶႃႈ။ ၼႂ်းသဵၼ်ႈမၢႆပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ဢၼ်မီးဢေႃးၸႃႇႁႅင်းယႂ်ႇလိူဝ်ပိူၼ်ႈ ၼႂ်းလုမ်ႈၾႃႉ ပီ 2026 ၼႆႉ ပဵၼ်ပပ်ႉၶၢမ်ႈမိူင်း ၼႂ်းၵုၼ်ၶဵဝ်ဢေးသျႃး သၢမ်မိူင်း သိုပ်ႇဢွၼ်ႁူဝ်ၼမ်းၼႃႈဝႆႉ ဝႃႈၼႆ။ လွင်ႈၼႆႉ ၸုမ်းႁႅၼ်ႇလီႇ ၵဵပ်းၶေႃႈမုၼ်းသေ ပိုၼ်ၽၢဝ်ႇႁၢႆးငၢၼ်းဝႆႉ ၼႂ်းဝၼ်းထီႉ 13 လိူၼ်ၸၼ်ႇဝႃႇရီႇ ပူၼ်ႉမႃးၼႆႉ ပပ်ႉၶၢမ်ႈမိူင်း ၼႂ်းၵုၼ်ၶဵဝ်ဢေးသျႃး ၸိူဝ်းၶဝ်ႈပႃးတီႈၼႂ်းသဵၼ်ႈမၢႆဢွၼ်ႁူဝ်ၼမ်းၼႃႈဝႆႉၼၼ်ႉ ပဵၼ်မိူင်းသိင်ႇၵပူဝ်ႇ မိူင်းၸပၢၼ်ႇ လႄႈ မိူင်းၶူဝ်းရီးယႃးၸၢၼ်း ဝႃႈၼႆၶႃႈ။ ၼႆႉၵေႃႈ လုၵ်ႉတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈ တႅမ်ႈဝႆႉ။ လွင်ႈၼႆႉ ဢိင်ၼိူဝ်လွင်ႈတၢင်းၵူၼ်းၸိူဝ်းယိပ်းဝႆႉပပ်ႉၶၢမ်ႈမိူင်း မိူင်းၼၼ်ႉ ဢမ်ႇလူဝ်ႇယွၼ်းဝီႇသႃႇ ပဵၼ်ၾရီးဝီႇသႃႇၼၼ်ႉၶႃႈၼႃႇ ၵႂႃႇလႆႈလၢႆမိူင်းလၢႆပိုၼ်ႉတီႈ ဢမ်ႇၼၼ် မီးသုၼ်ႇယွၼ်းလႆႈ ဢႃႇရၢႆႇဝႄႇဝီႇသႃႇသေ ဢွၵ်ႇၶၢဝ်းတၢင်းၵႂႃႇလႆႈလၢႆၸိုင်ႈမိူင်း ၸဵမ်ၸိူဝ်းၼႆႉသေ မၵ်းမၼ်ႈဝႆႉၼၼ်ႉယဝ်ႉ ဝႃႈၼႆၶႃႈ။ ၼႆႉၵေႃႈ ႁဵတ်းႁိုဝ်လႆႈမႃးလူပၼ်ၼႃႇၼႆႉ လႆႈဝႃႈမၼ်းလီသူၼ်ၸႂ်ၼၼ်ႉၶႃႈၼႃႇၼေႃႈ။ သိင်ႇၵပူဝ်ႇၼႆႉ ပဵၼ်ထီႉၼိုင်ႈၼႆၶႃႈၼႃႇ။ ဢမ်ႇဝႃႈၵႂႃႇမိူင်းလႂ်ၵေႃႈယဝ်ႉ ဢမ်ႇလူဝ်ႇယွၼ်းဝီႇသႃႇဝႆႉ ဢွၼ်တၢင်းၼႆၶႃႈၼေႃႈ။ ပေႃးဝႃႈၵႂႃႇထိုင်ပုပ်ႉၼႆၵေႃႈ ယွၼ်း ၶိုင်ႈၵၢင်ဝႃႈ မႃးၽႅဝ်ၼႆသေၵေႃႈ ၵႂႃႇလႆႈၵမ်းလဵဝ်။ ပေႃးပဵၼ်မိူင်းမၢၼ်ႈႁဝ်းၶႃႈၼႆႉတႄႉၵေႃႈ ၼႃႈလဵၵ်းတႃၼွႆႉၼၼ်ႉၶႃႈၼႃႇ။ ယႃႇဝႃႈတေၵႂႃႇၵႆ မႃးမိူင်းထႆးၵေႃႈ ထုၵ်ႇၺႃးၸႅတ်ႈ ထုၵ်ႇၺႃးႁၢမ်ႈ ဢၼ်ပုၼ်ႉဢၼ်ၼႆႉ ပေႃးတေဝႃႈမႃးလႄႇၼႆၵေႃႈ လူဝ်ႇလႆႈၼႄ သျူဝ်းမၼ်းၼီႇ ဢၼ်ၶဝ်ဝႃႈ ၸွင်ႇသူမီးငိုၼ်းတႃႇမႃးလႄႇ တႄႉတႄႉဝႃႈဝႃႈႁႃႉ ၼႆၼၼ်ႉၶႃႈၼႃႇၼေႃႈ။ ပိူင်ပဵၼ်ၸိူဝ်းၼႆႉၼႆၶႃႈၼေႃႈ လၢႆဢၼ်လၢႆမဵဝ်း။ ၵမ်းၼႆႉႁဝ်းၶႃႈ မႃးထွမ်ႇတူၺ်းထႅင်ႈၶၢဝ်ႇၶၼ်ၶမ်းၶႃႈၼေႃႈ။ ၶိုၼ်ႈတႄႉၶိုၼ်ႈဝႃႈ ၸမ်ပၢၵ်ႇသႅၼ်ၼေႃႈၶႃႈ ပီႈၼွင်ႉ။ 1 ၵျၢပ်ႈၼႆႉ ထိုင်ၵႂႃႇ 98,900,000 ၼႆၶႃႈၼႃႇ။ 99 သႅၼ်ၼႆႉ ယွမ်းမိုၼ်ႇလဵဝ်ၵူၺ်းၼႆၶႃႈၼေႃႈ။ ၼႆႉပဵၼ် ၵၢင်ၼႂ် 10 မူင်းၼႆႉၶႃႈၼႃႇ။ ၶၼ်ၶမ်းၵၢင်ၼႂ် 10 မူင်းၼႆႉ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼေႃႈ။ ၶၢဝ်ႇၵေႃႈ မၼ်းတေမီးယူႇမွၵ်ႈၼႆႉၶႃႈ ဢၼ်လၢၵ်ႇလၢႆးတႄႉၵေႃႈ ဢမ်ႇပႆႇမီးသင်တႄႉတႄႉဝႃႈဝႃႈၶႃႈၼႃႇ။ ၸိူင်ႉႁိုဝ်ၵေႃႈ ၶႃႈမႃးလူဢၢၼ်ႇပၼ် ၸိူင်ႉၼင်ႇၵူႈဝၼ်း ႁႂ်ႈပီႈၼွင်ႉႁဝ်းၶဝ် ၵိုင်ႇတၢင်းမွင်းပႂ်ႉၼၼ်ႉၶႃႈၼႃႇ။ ၸွင်ႇၵတ်းႁႅင်းၶႃႈ ၵုင်းထဵပ်ႈတႄႉၵေႃႈ ဝၢႆးၵတ်းၵႂႃႇ 3-4 ဝၼ်းၵေႃႈ ၶိုၼ်းမိူၼ်ၵဝ်ႇဢၼ်ၼႆႉၶႃႈၼႃႇ။ ပေႃးၵတ်းႁႅင်းယဝ်ႉ ၼႂ်းမိူင်းတႆးႁဝ်းၶႃႈတႄႉၵေႃႈ တေမိူၼ်ၵဝ်ႇယူႇၶႃႈၼေႃႈ။ ၶၢဝ်းၵတ်းပႆႇပူၼ်ႉၼႆၶႃႈၼႃႇ။ လၢၵ်ႇလၢႆးတႄႉၵေႃႈ မိူင်းထႆးဝူင်ႈဝၢင်းၼႆႉ တေမီးလွင်ႈသုၵ်ႉယုင်ႈ ၵဵဝ်ႇၵပ်းလူၺ်ႈၵူၼ်းႁႅင်းၵၢၼ်ယၢၼ်မိူင်း လၢႆပႃႈလၢႆၽၢႆႇၼႆၶႃႈၼႃႇ။ ယွၼ်းပၼ်ၾၢင်ႉထိုင်ပီႈၼွင်ႉၶဝ် မေႃယူႇမေႃၵိၼ်ၵႂႃႇၵွၼ်ႇ ဝူင်ႈဝၢင်းၼႆႉၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇပဵၼ်ၽေး တူဝ်ၵဝ်ႇလႄႈ လွင်ႈႁူမ်ႇလူမ်ႈတူဝ်ၵဝ်ႇၼႆၶႃႈၼႃႇ။ ယင်းၵေႃႈမီးၶၢဝ်ႇႁူဝ်ၼႆႉၶႃႈ တီႈၼႂ်းၼႃႈတီႈလႃႈသဵဝ်ႈလႄႈမိူင်းယႆၼႆၶႃႈ ဝၢႆးႁေ ပၢင်လိူၵ်ႈတင်ႈၸတ်းႁဵတ်းၵႂႃႇယဝ်ႉၵေႃႈ ၽၢႆႇ MNDAA ၵူဝ်းၵၢင်ႉၶဝ် ၶဝ်ႈမိူဝ်းၵဵပ်းၶွၼ်ႇၼႆၶႃႈ။ မိူဝ်ႈတင်ႈတႄႇပီ 2026 မႃးၼႆႉၼႆႉ တႄႇၵဵပ်းၵူႈလိူၼ်ၵူႈလိူၼ် ၶွၼ်ႇၶၢႆၶူဝ်းၼႂ်းႁၢၼ်ႉၼႂ်းဝဵင်း မိူၼ်ၸိူင်ႉၼင်ႇ ဢၼ်မီးယူႇၼႂ်းၵႄႈၸႄႈဝဵင်းမိူင်းယႆလႄႈဝဵင်းလႃႈသဵဝ်ႈၼႆၶႃႈၼေႃႈ။ ဢမ်ႇဝႃႈပဵၼ်ၼမ်ႉပွင်ႈႁူဝ်ယႃႉၼႆၶႃႈၼႃႇ ႁႂ်ႈသႂ်ႇပၼ်ၶွၼ်ႇမၼ်းၵူႈလိူၼ်ၵူႈလိူၼ်ၼႆၶႃႈၼေႃႈ။ ၼႆႉၵေႃႈပဵၼ်တၢင်းယၢပ်ႇၽိုတ်ႇဢွၼ်ႇ ပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ။ ၼိုင်ႈ ပေႃးဝႃႈႁၢၼ်ႉၼိုင်ႈႁၢၼ်ႉၼႆႉၼႆၵေႃႈ ၶဝ်တႄႇၵဵပ်းငိုၼ်းၶႄႇ 50 ယွၼ်ႇၼႆၶႃႈၼႃႇ။ ပေႃးဝႃႈတွၵ်ႇတၢင်းငိုၼ်းမၢၼ်ႈၵေႃႈ တေမႅၼ်ႈမွၵ်ႈ 30,000 ၼႆၶႃႈ။ တေတႄႇၵဵပ်းၵႂႃႇၵူႈလိူၼ်ၵူႈလိူၼ် တႄႇဢဝ်ႁူဝ်လိူၼ်ပီ 2026 ၼႆႉ ဝႃႈၼႆၶႃႈၼႃႇ။ ၼႆႉၵေႃႈ ပီႈၼွင်ႉၵူၼ်းၼမ်ႉပွင်ႈၶဝ် လၢတ်ႈၼႄတီႈသိုဝ်ႇၶၢဝ်ႇဝႃႈၼင်ႇၼၼ်။ လိူဝ်ၼၼ်ႉသေ ဢမ်ႇဢႃးလႃး ၵိၵ်ႉၶျိၼ်းသူၺ်ႇႁေႃႇ ၸိူဝ်းၼႆႉ ၵိၵ်ႉ သၢမ်ပီႈၼွင်ႉ ၶဝ်ပႂ်ႉဝႆႉ ပၢၵ်ႇပၢႆႁႃႈလၵ်း ၸိူဝ်းၼႆႉၵေႃႈ ၵဵပ်းၶွၼ်ႇႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈ။ ၵူၺ်းၵႃႈဝႃႈ ၵဵပ်းၶွၼ်ႇယဝ်ႉသေ ဢမ်ႇဢႃးလႃး ထၢင်ႇဝႃႈတေလွတ်ႈမႃးလႆႈလီလီၼႆၼႆႉ ဢမ်ႇလွတ်ႈၼႆၶႃႈၼႃႇ။ သႂၢင်းၶွၼ်ႇၽၢႆႇ MNDAA ၵူဝ်းၵၢင်ႉၶဝ် သၢမ်ပီႈၼွင်ႉဢူၺ်းလီၶဝ် ၵဵပ်းယဝ်ႉ ပၢၵ်ႇပၢႆႁႃႈလၵ်းၵေႃႈ ပေႃးဝႃႈၶဝ်ႈမႃးၼႂ်းပိုၼ်ႉတီႈ ဢၼ်ၶွမ်ႇသျိၼ်ႇသိုၵ်းမၢၼ်ႈၵုမ်းၵမ်ဝႆႉသမ်ႉ တိုၵ်ႉၺႃးၺွပ်းယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းယၢပ်ႇၽိုတ်ႇ ပီႈၼွင်ႉႁဝ်းၶႃႈ ၵူၼ်းမိူင်းၶႃႈၼႃႇ။ ၸဝ်ႈၵႃးၵေႃႈၺႃး ၵူၼ်းမိူင်းႁဝ်းၵေႃႈၺႃး ပေႃးၶဝ်ႈမႃးဢမ်ႇလႆႈ ႁႃၵိၼ်ယၢပ်ႇ လႆႈသိုဝ်ႉၵႃႈ ၽွၼ်းယွၼ်ႈမၼ်းၵႂႃႇ ၸိူင်ႉၼႆၼၼ်ႉၶႃႈၼေႃႈ။ လွင်ႈတၢင်းမၼ်းတႄႉၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈၼႆႉ ၶႂ်ႈတတ်းပႅတ်ႈငိုၼ်းၼႆၶႃႈၼေႃႈ။ ဢၼ်တီႈလႆၶဝ်ႈၸူး ၸုမ်းလုၵ်ႉၽိုၼ်ႉ ၸုမ်းယိပ်းၵွင်ႈၵၢင်ႇ ၸိူဝ်းၼႆႉၼႆၶႃႈၼႃႇ။ ယွၼ်ႉၼၼ်လႄႈ မၼ်းၸင်ႇလႆႈၶိုင်လၢႆးၼႆႉၼႆၶႃႈၼေႃႈ။ လႄႈၵေႃႈ ပဵၼ်ထႅင်ႈၶေႃႈၼိုင်ႈၶႃႈ။ ၶၢဝ်ႇၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၼႆႉၶႃႈၼႃႇ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။